ဢုပတ်ႉတသုတ်ႈ ၶိူင်ႈတၢင်းၽဝမျၢတ်ႈ။ ၵဝ်ၶႃႈယၢမ်ႈလႆႈငိၼ်းမႃးၸိူင်ႉၼင်ႇၼႆဢေႃႈ။ မိူဝ်ႈပွၵ်ႈၼိုင်ႈ ပုတ်ႉထၽြႃးပဵၼ်ၸဝ်ႈ ယူႇသဝ်းတီႈဝၢၼ်ႈ မီးၸိုဝ်ႈဝႃႈ သၵ်ႉၵရ ၶုၼ်သႃႇၵီႇၶဝ် ၼႂ်းတိူင်းသၵ်ႉၵယဝ်ႉ။ ၵမ်းၼၼ်ႉ ၸဝ်ႈဢႃႇၼၼ်ႇတႃႇ ၵႂႃႇၸူးပုတ်ႉထၽြႃးပဵၼ်ၸဝ်ႈ ၶုပ်ႉဝႆႈၸဝ်ႈသေ မိူဝ်းၼင်ႈယူႇတီႈၼိုင်ႈယဝ်ႉၼၼ်ႉ ဝႆႈလဝ်ႈဝႃႈ ပုတ်ႉထၽြႃးပဵၼ်ၸဝ်ႈၼေႃႈ ဢၼ်လႆႈမီးတႆးၵေႃႉလီ မီးတႆးၵေႃႉသေလီ မီးၸႂ်ၸွမ်းၽူႈလီၶဝ်ၼႆႉ ၸၢင်ႈႁဵတ်းႁႂ်ႈတၢင်းၵမ်မျၢတ်ႈ ၵုမ်ႇထူၼ်ႈလႆႈၵႂႃႇၶိုင်ႈၼိုင်ႈဢေႃႈ ၼင်ႇၼႆ။ ဢႃႇၼၼ်ႇတႃႇဢိူၺ်း ယႃႇဝႃႈၸိူင်ႉၼႆ ယႃႇဝႃႈၸိူင်ႉၼႆ။ ၸဝ်ႈဢၼ်လႆႈမီးတႆးၵေႃႉလီ မီးၵေႃႉသေလီ မီးၸႂ်ၸွမ်းၽူႈလီၶဝ်ၼႆႉ ၸၢင်ႈႁဵတ်းႁႂ်ႈတၢင်းၵမ်မျၢတ်ႈ ၵုမ်ႇထူၼ်ႈလႆႈၵႂႃႇထိုင်တီႈဢေႃႈ။ ဢႃႇၼၼ်ႇတႃႇဢိူၺ်း ပုၼ်ႈတႃႇၸဝ်ႈဢၼ်မီးတႆးၵေႃႉလီ တႆးသေလီ မီးၸႂ်ၸွမ်းၽူႈလီၶဝ်ၼႆႉ ၵႃႈတၵ်းမုင်ႈမွင်းလႆႈဝႃႈ ဢၼ်တေၶတ်းၸႂ်လႆႈ သဵၼ်ႈတၢင်းၶႅမ်ႉလီပႅတ်ႇယိူင်ႈ တေပွင်ၽႄၵႂႃႇၼမ်ၼမ်ယူႇၵူၺ်းယဝ်ႉ။ ဢႃႇၼၼ်ႇတႃႇဢိူၺ်း ၸဝ်ႈရႁၢၼ်းဢၼ်မီးတႆးၵေႃႉလီ မီးၵေႃႉသေလီ မီးၸႂ်ၸွမ်းၽူႈလီၶဝ်ၼႆႉ ႁဵတ်းႁိုဝ်သေ တေၸၢင်ႈပွင်ၽႄလႆႈ သဵၼ်ႈတၢင်းၶႅမ်ႉလီပႅတ်ႇယိူင်ႈၵႂႃႇၼမ်ၼမ်ၼေႃႈ။ ဢႃႇၼၼ်ႇတႃႇဢိူၺ်း ရႁၢၼ်းယူႇသဝ်းၼႂ်းသႃႇသၼႃႇၼႆႉ ပွင်ၽႄတၢင်းဝူၼ်ႉသိုဝ်ႈၸႂ်ႈ ဢၼ်ဢိင်ၼိူဝ်တၢင်းတဵတ်ႇယဵၼ် ၵၢင်းၵႆမဝ်းလႆႈရႃႇၵ တၢင်းမွတ်ႇသုတ်းယဵၼ် ဢၼ်ၵိူင်းၸူးၼိပ်ႉပၢၼ်ႇယဝ်ႉ။ ပွင်ၽႄတၢင်းႁၼ်ထိုင်တိတ်ႉထိၸိုဝ်ႈၸႂ်ႈ ဢၼ်ဢိင်ၼိူဝ်လွင်ႈတဵတ်ႇယဵၼ် ၵၢင်းၵႆမဝ်းလႆႈရႃႇၵ တၢင်းမွတ်ႇသုတ်းယဵၼ် ဢၼ်ၵိူင်းၸူးၼိပ်ႉပၢၼ်ႇယဝ်ႉ။ ပွင်ၽႄတၢင်းလၢတ်ႈၸိုဝ်ႈၸႂ်ႈ ဢၼ်ဢိင်ၼိူဝ်လွင်ႈတဵတ်ႇယဵၼ် ၵၢင်းၵႆမဝ်းလႆႈရႃႇၵ တၢင်းမွတ်ႇသုတ်းယဵၼ် ဢၼ်ၵိူင်းၸူးၼိပ်ႉပၢၼ်ႇယဝ်ႉ။ ပွင်ၽႄတၢင်းႁဵတ်းၸိုဝ်ႈၸႂ်ႈ ဢၼ်ဢိင်ၼိူဝ်လွင်ႈတဵတ်ႇယဵၼ် ၵၢင်းၵႆမဝ်းလႆႈရႃႇၵ တၢင်းမွတ်ႇသုတ်းယဵၼ် ဢၼ်ၵိူင်းၸူးၼိပ်ႉပၢၼ်ႇယဝ်ႉ။ ပွင်ၽႄၵၢၼ်လဵင်ႉတွင်ႉၶႅမ်ႉလီၸိုဝ်ႈၸႂ်ႈ ဢၼ်ဢိင်ၼိူဝ်လွင်ႈတဵတ်ႇယဵၼ် ၵၢင်းၵႆမဝ်းလႆႈရႃႇၵ တၢင်းမွတ်ႇသုတ်းယဵၼ် ဢၼ်ၵိူင်းၸူးၼိပ်ႉပၢၼ်ႇယဝ်ႉ။ ပွင်ၽႄတၢင်းၶတ်းၸႂ်ၸိုဝ်ႈၸႂ်ႈ ဢၼ်ဢိင်ၼိူဝ်လွင်ႈတဵတ်ႇယဵၼ် ၵၢင်းၵႆမဝ်းလႆႈရႃႇၵ တၢင်းမွတ်ႇသုတ်းယဵၼ် ဢၼ်ၵိူင်းၸူးၼိပ်ႉပၢၼ်ႇယဝ်ႉ။ ပွင်ၽႄတၢင်းၽၢင်ႉႁူႉၸိုဝ်ႈၸႂ်ႈ ဢၼ်ဢိင်ၼိူဝ်လွင်ႈတဵတ်ႇယဵၼ် ၵၢင်းၵႆမဝ်းလႆႈရႃႇၵ တၢင်းမွတ်ႇသုတ်းယဵၼ် ဢၼ်ၵိူင်းၸူးၼိပ်ႉပၢၼ်ႇယဝ်ႉ။ ပွင်ၽႄတၢင်းၼိမ်မၼ်ႈၸိုဝ်ႈၸႂ်ႈ ဢၼ်ဢိင်ၼိူဝ်လွင်ႈတဵတ်ႇယဵၼ် ၵၢင်းၵႆမဝ်းလႆႈရႃႇၵ တၢင်းမွတ်ႇသုတ်းယဵၼ် ဢၼ်ၵိူင်းၸူးၼိပ်ႉပၢၼ်ႇယဝ်ႉ။ ဢႃႇၼၼ်ႇတႃႇဢိူၺ်း ဢၼ်လႆႈမီးတႆးၵေႃႉလီ မီးတႆးၵေႃႉသေလီ ဢၼ်ယူႇႁူမ်ႈႁွမ်းလူၺ်ႈၽူႈလီၶဝ်ၼႆႉ ၸၢင်ႈႁဵတ်းႁႂ်ႈတၢင်းၵမ်မျၢတ်ႈ ၵုမ်ႇထူၼ်ႈလႆႈၵႂႃႇထိုင်တီႈ ဢၼ်ဝႃႈၼၼ်ႉ ဢဝ်လွင်ႈတၢင်းၸိူင်ႉၼင်ႇၼႆသေၵေႃႈ ႁူႉလႆႈယူႇယဝ်ႉ။ ယွၼ်ႉပိူဝ်ႈဝႃႈ လႆႈဢိင်ၼိူဝ်ဢၼ်ၼပ်ႉယမ်ၵဝ်ပုတ်ႉထၽြႃး ဢၼ်ပဵၼ်ဢူၺ်းၵေႃႉလီၼႆႉသေ သတ်ႉတဝႃႇၸိူဝ်းမီးၽိင်ႈတိုၼ်း ၸၢင်ႈၵိူတ်ႇ ၸၢင်ႈထဝ်ႈ ၸၢင်ႈတၢႆၼႆႉ လႆႈပူၼ်ႉလွတ်ႈၵႂႃႇ ပတိသၼ်ႇထေႇ ထဝ်ႈတၢႆယဝ်ႉ။ သတ်ႉတဝႃႇၸိူဝ်းမီးၽိင်ႈတိုၼ်း လႆႈမႆႈ လႆႈႁႆႈ လႆႈၶၢၼ်ၸႂ် လႆႈၶီသုင်းၶဝ် လႆႈပူၼ်ႉလွတ်ႈၵႂႃႇ ၵိူတ်ႇ ထဝ်ႈ တၢႆ မႆႈၸႂ် ႁွင်ႉႁႆႈ တုၵ်ႉၶ ၶၢၼ်ၸႂ် တၢင်းၶီၸိူဝ်းၼႆႉယဝ်ႉ။ ဢႃႇၼၼ်ႇတႃႇဢိူၺ်း ဢၼ်လႆႈမီးတႆးၵေႃႉလီ မီးၵေႃႉသေလီ ဢၼ်ယူႇႁူမ်ႈလူၺ်ႈၽူႈလီၶဝ်ၼႆႉ ၸၢင်ႈႁဵတ်းႁႂ်ႈတၢင်းၵမ်မျၢတ်ႈ ၵုမ်ႇထူၼ်ႈလႆႈၵႂႃႇထိုင်တီႈ ဢၼ်ဝႃႈၼၼ်ႉ ဢဝ်လွင်ႈတၢင်းၸိူင်ႉၼင်ႇၼႆသေ ႁူႉထိုင်လႆႈယူႇယဝ်ႉ။ ပူင်ၶေႃႈဝႃႈၼင်ႇၼႆ။